ဢွၼ်ၵၼ်ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ မိူဝ်ႈလူမ်းၶဝ်ႈယၢဝ်း ဢွၵ်ႇယၢဝ်းလႄႈသင်၊ မိူဝ်ႈလူမ်းၶဝ်ႈပွတ်း ဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ တီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ ၸႂ်ယၢမ်ႈဢဝ်တီႈပွင်းဝႅပ်ႇၼႆၵေႃႈ ပွင်းယၢဝ်း ဝႅပ်ႇယၢဝ်း ပွင်းယၢဝ်း ဝႅပ်ႇယၢဝ်း မႃးမၢႆတွင်းတီႈလူမ်းၶဝ်ႈလူမ်းဢွၵ်ႇလႄႈ တီႈပွင်းဝႅပ်ႇ။ ၸိူဝ်းမႃးမႂ်ႇမႂ်ႇလႄႈသင် ၸိူဝ်းပဵၼ်ၵဝ်ႇၼၼ်ႉလႄႈသင် ၸိူဝ်းဢၼ်ၶိုၼ်းဢဝ်လူမ်းၶဝ်ႈလူမ်းဢွၵ်ႇ ဢၼ်မၼ်းငၢႆႈ။ မိူဝ်ႈလူမ်းၶဝ်ႈမႃး ၼပ်ႉၼိုင်ႈ၊ လူမ်းဢွၵ်ႇၵေႃႈ ၼပ်ႉသွင်၊ ၼပ်ႉ 1 ထိုင် 10။ ပေႃးတဵမ် 10 ယဝ်ႉၼႆ ၵမ်းၼႆႉ လွင်ႈဝၢတ်ႈမၢႆတွင်း ပွႆႇပႅတ်ႈသေ လူမ်းၶဝ်ႈလူမ်းဢွၵ်ႇ မၼ်းပဵၼ်ႁင်းမၼ်း မၼ်းတင်းႁင်းမၼ်း။ ဢဝ်သတိၺၢၼ်ႇပၺ်ႇၺႃႇ မႃးၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ်ၼေႃႈ၊ တီႈလႂ်မၼ်းၵႆႉၵႆႉပေႃႇသေပဵၼ် ဢၼ်မၼ်းၼိုင်ယုၵ်ႉယုၵ်ႉယၵ်ႉယၵ်ႉ မၼ်းတဵၼ်ႈတိုပ်ႉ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  မၼ်းၶူမ် မၼ်းၶၢႆး မၼ်းၸဵပ်း မၼ်းသႅပ်ႇ တီႈၸိၵ်းႁူဝ်တေႃႇပၢႆတိၼ်ၼႃႇ မၼ်းမီးတီႈၼိုင်ႈ။ ဢဝ်သတိၵႂႃႇတူၺ်း ၸွမ်းတီႈၸဝ်ႈၵဝ်ႇဝႆႉသတိငၢႆႈၼႃႇ။ ၵဝ်ႇတြႃးၼႆၵေႃႈဝႃႈ တီႈၸဝ်ႈၵဝ်ႇဝႆႉသတိငၢႆႈၼႆၵေႃႈဝႃႈ ႁဝ်းတူၺ်းၸွမ်းမၼ်း မၼ်းပဵၼ်ပဵၼ်လူႉလူႉ မၼ်းၶူမ်ၶူမ်ၶၢႆးၶၢႆး မၼ်းသၼ်ႇယွပ်ႈယွပ်ႈယွပ်ႈ တူၺ်းၸွမ်းမၼ်း။ ဝၢႆးလိူဝ်သေတီႈၼၼ်ႈယဝ်ႉသေ ၵေႃႈမၼ်းတီႈလႂ်ပေႃႇမႃးၶိုၼ်း သိုပ်ႇတူၺ်း တူၺ်း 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 တူၺ်းၵႂႃႇထႅင်ႈတိၵ်းတိၵ်း။ ႁဝ်းႁဵတ်းၵၢၼ်တြႃးဢၼ်ဝႃႈၼႆႉ ႁဝ်းမႃးႁဵၼ်း ႁႂ်ႈပေႃးႁူႉၸၵ်း ဢၼ်မၼ်းမီးမၢၼ်ႇမႅၼ်ႈၸိုဝ်ႈၸႂ်ႈ ၼႂ်းတူဝ်ၼႂ်းၸႂ်ႁဝ်း။ တြႃးဢၼ်သၸ်ႉၸႃႇၼႆႉ မၼ်းပဵၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ။ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ မီးယူႇသီႇပိူင်။ ၼိုင်ႈ တုၵ်ႉၶ။ ၽႂ်မႃးလႆႈၶၼ်ႇထႃႇၼႆႉၵေႃႈ မၼ်းမီးလွင်ႈတၢင်းတုၵ်ႉၶ မိူၼ်ၵၼ်မူတ်းမူတ်းၼႃႇ။ ပၢၼ်ၽဝလႂ်ၼႆႉၵေႃႈ တုၵ်ႉၶမိူၼ်ၵၼ်မူတ်း။ မိူၼ်ၸိူင်ႉၼင်ႇသင် ဢုတ်ႉၸႃႇရ ဢုတ်ႉၸႃႇရပဵၼ်ၶီႈ ၵႂၢမ်းတႆးႁဝ်းဝႃႈ။ ထႆးၶဝ်ၼႆႉ ပေႃးၶဝ်ၸႂ်ႉၼႆ ၶေႃႈၵႂၢမ်းထႆးၼႆႉ ၶဝ်ၵေႃႈၸႂ်ႉထိုင်ၽႃႇသႃႇပႃႇလိ။ ၶေႃႈၵႂၢမ်းဢၼ်ၼၼ်ႉ မၼ်းတေဢမ်ႇပေႃးထွမ်ႇ ဢမ်ႇပေႃးၶႂ်ႈမူၼ်ႈႁူၵႂၢမ်းၶဝ်ၼၼ်ႉ ၶဝ်ၸႂ်ႉထိုင်ၽႃႇသႃႇပႃႇလိ ထႆးၼႆႉ ၶေႃႈၵႂၢမ်းထႆး။ ပေႃးမိူၼ်ၸိူင်ႉႁဝ်းဝႃႈၶီႈၼႆႉ တွၼ်ႈၼႆႉ ပိူၼ်ႈၼႆႉ ပိူၼ်ႈသမ်ႉပေႃးဢမ်ႇၶႂ်ႈထွမ်ႇငိၼ်းၵႃႈ။ ပေႃးဢုတ်ႉၸႃႇရၼႆႉ မၼ်းၵေႃႈပဵၼ်ၶီႈမိူၼ်ၵၼ်ၼႃႇ။ ၵူၺ်းၼႃႇ ၶဝ်ၸႂ်ႉတိုဝ်းၽႃႇသႃႇပႃႇလိမႃးတႅၼ်းၼႃႇ။ ၶေႃႈၵႂၢမ်းထႆးၼႆႉ ၶဝ်ၸင်ႇပေႃးၵႂႃႇလႆႈၵႂၢင်ႈၼေႃႈ။ ၵွပ်ႈၼႆ ဢုတ်ႉၸႃႇရၼၼ်ႉ ႁူမ်ႈဝႃႈမၼ်းမီး ဢိတ်းဢွၼ်ႇၵူၺ်းၼႆၵေႃႈ မၼ်းမီးဢၢႆမဵၼ်ၸိူင်ႉၼင်ႇႁိုဝ်ၼႆၵေႃႈ လွင်ႈၶၼ်ႇထႃႇၼႆႉ ၵႃႈလႆႈၶၼ်ႇထႃႇလဵၵ်ႉ ၶၼ်ႇထႃႇၼွႆႉလႄႈသင် ၶၼ်ႇထႃႇယႂ်ႇလႄႈသင် မၼ်းမီးတုၵ်ႉၶ မၼ်းမီးလွင်ႈတၢင်းတုၵ်ႉၶ မိူၼ်ၵၼ်ၼႃႇ။ ၽေး ၸႃႇတိ ၸရႃႇ ပျႃႇထိ မရၼ ၸိူဝ်းၼႆႉ။ ၵွပ်ႈၼႆ ႁဝ်းႁဵတ်းၵၢၼ်တြႃး ႁဝ်းႁဵတ်းႁႂ်ႈပေႃးႁူႉၸၵ်း ဢၼ်မၼ်းမီးမၢၼ်ႇမႅၼ်ႈၸိုဝ်ႈၸႂ်ႈ ၼႂ်းတူဝ်ၼႂ်းၸႂ်ႁဝ်း။ ၼႂ်းတူဝ်ၼႂ်းၸႂ်မၼ်းမီးဢီႈသင်၊ ၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းမီးၶၼ်ႇထႃႇႁႃႈၵွင်ဢႃႈ၊ ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺ်ႇၺၢၼ်ႇၼႃႇ။ ၸိူဝ်းၼႆႉ မၼ်းပဵၼ်ၵွင်တုၵ်ႉၼႃႇ တင်းမူတ်းဢႃႈ။ မုၼ်ၸဝ်ႈမုၼ်ၸၢင်းၼႆႉၵေႃႈ ယႃႇ ဢမ်ႇထိုဝ်ဝႃႈ မၼ်းဢမ်ႇတုၵ်ႉၶ ဢမ်ႇၸႂ်ႈ၊ မၼ်းၵေႃႈတုၵ်ႉၶမိူၼ်ၵၼ်၊ မီးၶၼ်ႇထႃႇႁႃႈၵွင်။ မၼ်းၸိူင်ႉၼင်ႇ ၽြႃးရႁၼ်းတႃႇၶဝ်ၸဝ်ႈ ၸိူဝ်းၼၼ်ႉ လႆႈၶၼ်ႇထႃႇၼႆၵေႃႈ မိူဝ်ႈပႆႇပႃးပဵၼ်ၽြႃးၼႆၵေႃႈ ယၢပ်ႇလွင်ႈတၢင်းၵွင်တုၵ်ႉမိူၼ်ၵၼ်။ မၼ်းၸိူင်ႉၼင်ႇ ရႁၼ်းတႃႇၶဝ်ၸဝ်ႈ မၼ်းၸိူင်ႉၸဝ်ႈသႃႇရိပုတ်ႉတရႃႇၼႆႉၵေႃႈ ပဵၼ်ယေႃးၵႃႇ မၼ်းၸိူင်ႉၼင်ႇ ထူင်ၶဝ်ႈၸဵပ်းဝႃႈသင်ဝႃႈ ၸိူဝ်းၼႆႉ လွင်ႈတၢင်းတူဝ်တုၵ်ႉၶၼၼ်ႉတႄႉ ၽႂ်ၽႂ်ၼႆႉၵေႃႈ မၼ်းယၢပ်ႇမိူၼ်ၵၼ်မူတ်းမူတ်း။ ၵူၺ်းၼႃႇ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်၊ ပုၵ်ႉၵူဝ်ႇဢၼ်မၼ်းမီးတြႃးလႄႈ ဢမ်ႇမီးတြႃး မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်၊ မၼ်းမႃးပႅၵ်ႇပိူင်ႈၵၼ်တီႈ မိူဝ်ႈယၢမ်းၶၼ်ႇထႃႇတုၵ်ႉၶမႃးၼၼ်ႉၼႆႉ ဢၼ်ပဵၼ်ၽြႃးရႁၼ်းတႃႇၶဝ်ၸဝ်ႈလႄႈ ဢရိယႃႇၶဝ်ၸဝ်ႈၼၼ်ႉ ၸႂ်ၶဝ်ဢမ်ႇတုၵ်ႉၶၸွမ်း။ ဢၼ်ပဵၼ်ပုထုၸၼ်ႇၼၼ်ႉ ဢူဝ်း ပေႃးမၼ်းၸဵပ်းမႃးၼႆႉ မၼ်းတုၵ်ႉၶၸွမ်းမၼ်း၊ တူဝ်ၵေႃႈၸဵပ်း ၸႂ်ၵေႃႈသမ်ႉၵႂႃႇၸဵပ်းၸွမ်းမၼ်းထႅင်ႈ၊ တုၵ်ႉၶလၢႆလၢႆၸၼ်ႉ။ ၽြႃးရႁၼ်းတႃႇ ၸိူင်ႉၼႆ ၶဝ်ၵေႃႈမီးၶၼ်ႇထႃႇ။ မိူၼ်ၸိူင်ႉၼင်ႇ ပေႃးၵႂႃႇၺႃး ရႃႇသီႇဢုတု ဢမ်ႇၽဵင်ႇၵၼ်ၼႆၵေႃႈ ၸိူဝ်းထၢတ်ႈသီႇပိူင် မၼ်းၵေႃႈတေလႅၵ်ႈလၢႆႈယူႇ။ ၵွပ်ႈဝႃႈ ထၢတ်ႈသီႇပိူင်လႅၵ်ႈလၢႆႈလႄႈ ဝေႇတၼႃႇတုင်းၶၢမ်ႇမၼ်းၼႆၵေႃႈ ၵူႈၵႃႈလူဝ်ႇလႆႈၺႃးယူႇၵူၺ်း။ ၵူၺ်းၼႃႇ ၸႂ်ၼၼ်ႉ ၶဝ်ဢမ်ႇတုၵ်ႉၶၸွမ်း ၶၼ်ႇထႃႇၼႃႇ၊ ၶဝ်ဢမ်ႇတုၵ်ႉၶၸွမ်း မၼ်းၸဵပ်းမႃးၸိူင်ႉႁိုဝ်သေတႃႉၵေႃႈယဝ်ႉ ၽြႃးရႁၼ်းတႃႇၶဝ်ၸဝ်ႈ ဢရိယႃႇၶဝ်ၸဝ်ႈၼၼ်ႉ ၶဝ်ၵေႃႈ ပိူဝ်ႈၶဝ်ၸဝ်ႈႁူႉႁၼ်ထိုင်မၢၼ်ႇမႅၼ်ႈသိုဝ်ႈၸႂ်ႈလႄႈ ၸႂ်ၼႆႉမၼ်းၸဵပ်းဢႃႈ ၸၼ်ႉတြႃးတၢင်းလိူဝ်ၶိုၼ်ႈၵႂႃႇၼႃႇ။ တူဝ်ၸဵပ်း ၸႂ်ၶဝ်ဢမ်ႇၸဵပ်း။ မိူၼ်ၸိူင်ႉၼင်ႇ ၸိူဝ်းပႆႇပႃးႁူပ်ႉထူပ်းတြႃး ပႆႇပႃးႁူႉၸၵ်းတြႃးၼၼ်ႉတႄႉ ပႆႇပႃးယၢမ်ႈပတိပတ်ႉ ႁူႉၸၵ်းမၢၼ်ႇမႅၼ်ႈသိုဝ်ႈၸႂ်ႈၼႃႇ။ ပေႃးတူဝ်ၸဵပ်းမႃးၼႆ ၵမ်းၼႆႉၵေႃႈ ယိုတ်းမၼ်ႈတိတ်းမၼ်ႈတီႈၼႂ်းၼၼ်ႉသေလႄႈ ၵမ်းၼႆႉ ၵဝ်ၼႆႉၸဵပ်း ၵဝ်ၼႆႉၸဵပ်း ၵွပ်ႈပိူဝ်ႈမီးႁဝ်းၵေႃႉၼိုင်ႈယူႇၼႂ်းမၼ်း ႁဝ်းမႅင်ႇဢမ်ႇလႆႈ။ ၵွပ်ႈၼႆ ႁဝ်းႁဵၼ်းႁႂ်ႈပေႃးႁူႉၸၵ်း ႁဝ်းပဵၼ်ၸၢဝ်းပုတ်ႉထ ႁဝ်းလူဝ်ႇႁဵၼ်းသင် ႁဵၼ်းလွင်ႈဢၼ်မၼ်းမီးမၢၼ်ႇမႅၼ်ႈသိုဝ်ႈၸႂ်ႈ ၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ပေႃးႁဵၼ်းဢၼ်မၼ်းမီးမၢၼ်ႇမႅၼ်ႈသိုဝ်ႈၸႂ်ႈ ႁူႉၸၵ်းဢၼ်မၼ်းမီးမၢၼ်ႇမႅၼ်ႈသိုဝ်ႈၸႂ်ႈယဝ်ႉၼႆ ၵမ်းၼႆႉ ႁဝ်းမေႃပွႆႇဝၢင်း။ ပေႃးပွႆႇဝၢင်း ႁဝ်းၸႂ်လႆႈၵတ်းယဵၼ်။ ဢၼ်ပဵၼ်သၽႃႇဝတြႃးၼႂ်းတူဝ် မၼ်းပဵၼ်ၸိူင်ႉႁိုဝ်ၼႆၵေႃႈ တူၺ်းၸွမ်း တူၺ်းၸွမ်း တူၺ်းၸွမ်းမၼ်း။ ႁဝ်းတေယၢမ်ႈလႆႈငိၼ်းယူႇ ၶေႃႈၵႂၢမ်းမၼ်းဝႃႈ ၶူၼ်သူင် သူင် သူင် ဢၼ်ဝႃႈၼၼ်ႉ လုၵ်ႉတီႈၽႃႇသႃႇပႃႇလိမၼ်း မႃႇရၼႆႉ ထႆးၶဝ်တေႁွင်ႉဝႃႈ မႃႇရၼႆႉ ထႆးၶဝ်ႁွင်ႉမၢၼ်ႇ လၢဝ်းၵေႃႈႁွင်ႉဝႃႈမၢၼ်ႇ ဢမ်ႇၸႂ်ႈသဵင်ၸမ်ႈၼႃႇ မၼ်းပဵၼ်သဵင်ယၵ်းၶိုၼ်ႈတႆးမၢဝ်းႁဝ်း။ တီႈၼႂ်းၽႃႇသႃႇၽၢႆႇထႆးၼၼ်ႉ လႆႈသင် လၢဝ်းလႆႈသင် မႃႇရၶဝ်ႁွင်ႉဝႃႈမၢၼ်ႇ ၵႂၢမ်းတႆးႁွင်ႉဝႃႈသူင်ၼၼ်ႉၼႃႇ။ မိူၼ်ၸိူင်ႉၼင်ႇ မိူဝ်ႈၽြႃးလွင်းတေဢွၵ်ႇ တီႈၼႂ်းဝၢင်းၵႂႃႇၼၼ်ႉ ၶုၼ်သူင်မႃးႁႄႉၼၼ်ႉၼႃႇ။ ပေႃးတေလႆႈႁူပ်ႉလႆႈပရၢင်ႇႁူင်းသႅင်ၼၼ်ႉၵေႃႈ ၶုၼ်သူင်သမ်ႉမႃးႁိမ်ပရၢင်ႇႁူင်းသႅင် ၵႂၢမ်းတႆးႁွင်ႉဝႃႈသူင်။ ၽႃႇသႃႇပႃႇလိမႃးၼၼ်ႉတႄႉ မႃႇရဝႃႈ။ မႃႇရဢၼ်ဝႃႈၼႆႉ ၽႃႇသႃႇထႆးၶဝ်ၼႆႉ လႆႈၼႄဝႆႉ สิ่งที่ฆ่าบุคคลให้ตายจากผลความดี หรือจากผลที่หมายอันประเสริฐ ပဵၼ်ၶိူင်ႈဢၼ် မၼ်းၶႃႈပုၵ်ႉၶူလ် မၼ်းႁႂ်ႈတၢႆပႅတ်ႈ တၢႆသေလွင်ႈတၢင်းလီ ဢမ်ႇၼၼ် ဢၼ်ၽူၼ်ၽွၼ်းလီ ဢၼ်တေ ဢၼ်မၼ်းမျၢတ်ႈတွၼ်းၼၼ်ႉၼႃႇ ပေႃးတေ ပဵၼ်ၶိူင်ႈဢၼ်မၼ်းမႃးၽၢၼ်ပႅတ်ႈ မႃးတတ်းပႅတ်ႈ လွင်ႈတၢင်းလီၼၼ်ႉ။ လၢတ်ႈတီႈငၢႆႈငၢႆႈမၼ်းၼႃႇ မႃႇရသူင်ဢၼ်ဝႃႈၼႆႉ ပဵၼ်သၽႃႇဝဢၼ် မၼ်းႁဵတ်းႁႂ်ႈပုၵ်ႉၶူလ် မၼ်းႁဵတ်းတၢင်းလီယူႇၼၼ်ႉ ႁဵတ်းႁႂ်ႈလွင်ႈတၢင်းလီမၼ်းလူႉလႅဝ်တၢႆသုမ်းၵႂႃႇ ႁၢႆၵႂႃႇၼၼ်ႉ။ လၢတ်ႈငၢႆႈငၢႆႈ သမ်ႉမႃးထႅင်ႈ သူင်ဢၼ်ဝႃႈ ပွင်ႇၸိူင်ႉၸိူင်ႉႁိုဝ်။ မိူၼ်ၸိူင်ႉၼင်ႇဝႃႈ ႁဝ်းတေမႃးႁဵတ်းၵၢၼ်တြႃးၼႆႉ ႁဝ်းတင်ႈၸႂ်ဝႃႈ တေမႃးႁဵတ်းၵၢၼ်တြႃးၼႆႉ မိူဝ်ႈၽွင်းယၢမ်းၸမ်တေမႃးၼၼ်ႉၼႃႇ ၸႂ်ၼႆႉ သမ်ႉၶိုၼ်းမီးၵၢၼ်လႅၵ်ႈလၢႆႈၵႂႃႇ ၵွပ်ႈပိူဝ်ႈဢီႈသင် ၵွပ်ႈပိူဝ်ႈလိၼ်ၾႃႉဢႃႇၵၢတ်ႇ ရႃႇသီႇဢုတုမၼ်းၵေႃႈ ဢမ်ႇပဵင်းပေႃး ၵေႃႈႁင်းမၼ်း ၵွပ်ႈပိူဝ်ႈၼႂ်းတူဝ်ၼႂ်းၶိင်းၸိူဝ်းၼႆႉၵေႃႈ သမ်ႉပေႃးဢမ်ႇယူႇလီၵိၼ်ဝၢၼ်ၵေႃႈႁင်းမၼ်း သမ်ႉၵူၼ်းတီႈႁေႃတီႈႁိူၼ်းၸိူဝ်းၼႆႉၵေႃႈ ယုင်ႉၵေႃႈႁင်းမၼ်း တေဢွၵ်ႇမႃး ဢွၵ်ႇဢမ်ႇလႆႈၼၼ်ႉ။ ဢၼ်ၼၼ်ႉမႃး ဢၼ်ၼၼ်ႉပဵၼ်သူင် မႃးႁႄႉမၼ်း မႃႇရမႃးႁႄႉမၼ်းဝႆႉၼၼ်ႉ။ ဢဝ်ၵၼ်လၢတ်ႈထႅင်ႈၵမ်းၼႆႉ ထႅင်ႈဢၼ်မၼ်းသူင်ဢၼ်ဝႃႈၼႆႉ မိူၼ်ၸိူင်ႉႁဝ်းတေၵႂႃႇၵျွင်း ပေႃးပဵၼ်ဝၼ်းသိၼ်ၼႃႇ ႁဝ်းတင်ႈၸႂ်ဝႃႈ မိူဝ်ႈၼႆႉပဵၼ်ဝၼ်းသိၼ်ယႂ်ႇၼေႃႈ ဝၼ်းသိၼ်လိူၼ်မူၼ်းၼေႃႈ ဝၼ်းၼႆႉပဵၼ်ဝၼ်းသိၼ်ယႂ်ႇသိၼ်လူင်ၼႃႇ ႁဝ်းတေၵႂႃႇၵျွင်း ၵၢင်ၼႂ်ၸဝ်ႉၼႆႉ ႁဝ်းတေၵႂႃႇၵျွင်း တင်ႈၸႂ်ဝႆႉ ၸဵမ်မိူဝ်ႈဝႃးမိူဝ်ႈသိုၼ်းၼႃႇ တေၵႂႃႇထွမ်ႇတြႃး ၶဝ်ၸဝ်ႈမႃးႁေႃးတြႃး ၼႄတြႃးၼႆႉ ပေႃးထိုင်ဝၼ်းသိၼ်မႃးၼႆ ၵမ်းၼႆႉသမ်ႉ ၵွပ်ႈပိူဝ်ႈရႃႇသီႇဢုတု မၼ်းၵေႃႈဢမ်ႇပေႃးၽဵင်ႇၵၼ်ၵေႃႈႁင်းမၼ်း ၵမ်းၼႆႉ ၶီႈၶၢၼ်ႉတၢင်းၼႂ်းသမ်ႉၶိုၼ်းမႃးၼႆ ဢမ်ႇၵႂႃႇ ၵွပ်ႈပိူဝ်ႈရႃႇသီႇဢုတု မၼ်းဢမ်ႇပေႃးလီ ပေႃးမႆႈၵေႃႈမႆႈၽႅဝ်ဝႃႈ ၵတ်းၵေႃႈၵတ်းၽႅဝ်ဝႃႈ ၸိူင်ႉၼၼ် ၼႂ်းၸႂ်ၵေႃႈၶီႈၶၢၼ်ႉမၼ်း ၵွပ်ႈပိူဝ်ႈၶီႈၶၢၼ်ႉမၼ်းဢမ်ႇမႃးၼႆၵေႃႈ ဢၼ်ၼၼ်ႉၼႃႇ ၼႂ်းၸႂ်ႁဝ်းၼၼ်ႉ ထုၵ်ႇမႃႇရဢၼ်ပဵၼ်သူင်ၼၼ်ႉ မႃးႁႄႉပႅတ်ႈသေလႄႈ လွင်ႈတၢင်းလီ တႃႇတေႁႂ်ႈပေႃးလႆႈမႃးထွမ်ႇတြႃးသေ ပေႃးလႆႈမႃးထွမ်ႇတြႃးသေ တေလႆႈလွင်ႈတၢင်းႁူႉတၢင်းႁၼ်ၵႂႃႇၼႆႉ ၼင်ႇသမ်ႉပေႃးတေဢမ်ႇလႆႈ လွင်ႈတၢင်းလီ တၢင်းႁူႉတၢင်းႁၼ်ၸိူဝ်းၼၼ်ႉၼႆႉ ၶုၼ်သူင်ၼေႃႈ သူင်မႃးႁႄႉၵင်ႈပႅတ်ႈဢႃႈ မႃးၽၢၼ်ပႅတ်ႈ မႃးတတ်းပႅတ်ႈ မႃးၶႃႈပႅတ်ႈ ပုၵ်ႉၵူဝ်ႇ ၵေႃႈတၢင်းလီမၼ်းၼၼ်ႉသေလႄႈ ဢဝ်ယုပ်ႈယွမ်းၵႂႃႇ ဢမ်ႇလႆႈတၢင်းလီ။ မိူၼ်ၸိူင်ႉၼင်ႇပဵၼ် ပုၵ်ႉၵူဝ်ႇမႃးႁဵတ်းၵၢၼ်တြႃးၸိူဝ်းၼႆႉလႄႈသင် ပေႃးႁဵတ်းၵႂႃႇ ႁဵတ်းၵႂႃႇ ႁဵတ်းၵႂႃႇၼႆႉ ပေႃးၸမ်တေလႆႈမၵ်ႉၽူဝ်ႇမႃးၼၼ်ႉၼႃႇ ဢူဝ်း မႃႇရၼႆႉ မႃးၵဝ်း မၼ်းတေမႃးၶႂၢင်ဢႃႈ။ မႃႇရၼႆႉ မၼ်းတေမႃးၶႂၢင် ဢဝ်မဵဝ်းၼိုင်ႈ ယဝ်ႉမဵဝ်းၼိုင်ႈ မဵဝ်းၼိုင်ႈ ယဝ်ႉမဵဝ်းၼိုင်ႈ ပဵၼ်သိုၵ်းၶုၼ်သူင်ၼႆႉ မၼ်းၼမ်ၼႃႇ။ ၵွပ်ႈၼႆ ႁဝ်းႁဵတ်းၵၢၼ်တြႃးၼေႃႈ ပေႃးႁဝ်းယူႇၸွမ်းၶူးဝႃးဢႃႇၸၢၼ်ႇ ဢၼ်ႁူႉၸၵ်းလွင်ႈသၽႃႇဝတြႃး ၸႅင်ႈလႅင်းလီသေလႄႈ ႁူႉၸၵ်းလွင်ႈၶုၼ်သူင် ဢၼ်ၵႆႉၶႂၢင်ၵူၼ်းၼၼ်ႉ ၶႃႈၵူၼ်းၼၼ်ႉသေ ပေႃးထွမ်ႇသူပ်းဢဝ်ၵႂၢမ်းၼႆၵေႃႈ မၼ်းၵေႃႈတေၶိုၼ်ႈယႂ်ႇမႂ်ႇသုင်လႆႈ ႁူပ်ႉထူပ်းတြႃးလႆႈ။ မႃႇရၼႆႉ ႁဝ်းလၢတ်ႈမိူဝ်ႈၵႆႈၼၼ်ႉ လွင်ႈဢၼ်ဝႃႈ သူင်မႃးႁႄႉ ဢၼ်ဝႃႈၼၼ်ႉ သူင်မႃးၵဝ်းသေလႄႈ ၵိုင်ႇတၢၼ်ႇလီလႆႈတၢင်းလီယူႇ သမ်ႉပေႃးဢမ်ႇလႆႈ၊ ၵိုင်ႇတၢၼ်ႇပွင်ႇၸႂ်တြႃးယူႇ သမ်ႉပေႃးဢမ်ႇပွင်ႇၸႂ်လႆႈ။ ၵၢၼ်တြႃးတူဝ်ၸဝ်ႈၵဝ်ႇ ၵိုင်ႇတၢၼ်ႇ ၶၢမ်ႈပူၼ်ႉလွင်ႈတၢင်းယၢပ်ႇၽိုတ်ႇသေလႄႈ ၶၢမ်ႈပူၼ်ႉၵိလေႇသႃႇသေ ၶဝ်ႈသူႇထိုင်မၵ်ႉၽူဝ်ႇ ၵိုင်ႇတၢၼ်ႇၶဝ်ႈသူႇထိုင်လႆႈယူႇ သမ်ႉပေႃးဢမ်ႇၶဝ်ႈသူႇထိုင်လႆႈ ၸိူဝ်းၼၼ်ႉ ၼႆႉဢၼ်ပဵၼ်ၶုၼ်သူင်ၸိူဝ်းၼၼ်ႉ မၼ်းၶႂၢင်။ မႃႇရသူင်ၼႆႉ မၼ်းမီးယူႇႁႃႈပိူင်ဝႃႈ၊ မႃႇရႁႃႈပိူင်။ ၼိုင်ႈ ၵိလေႇသမၢၼ်ႇၼႃႇ၊ ၵိလေႇသႃႇ မၼ်းပဵၼ်မၢၼ်ႇမဵဝ်းၼိုင်ႈဢႃႈ။ လေႃးၽဝႃႈ တေႃးသဝႃႈ မေႃးႁဝႃႈ မႃႇၼဝႃႈ တိတ်ႉထိဝႃႈ ၸိူဝ်းၼႆႉ။ ပေႃးၸႂ်မႃႇၼ ၸႂ်သမ်ႇမႅၼ်ႈၽႅၼ်သုင်ၸိူဝ်းၼၼ်ႉ ဢွၵ်ႇမႃးၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇသေ ၸဝ်ႈၵဝ်ႇဢမ်ႇၶႂ်ႈၵူမ်ႈႁူဝ်တူဝ်ပိူၼ်ႈငၢႆႈငၢႆႈ ဢမ်ႇၶႂ်ႈၵႂႃႇႁဵတ်းၵၢၼ်တြႃး ဢမ်ႇၶႂ်ႈၵႂႃႇႁႃတၢင်းႁူႉတၢင်းႁၼ်ၼႆႉ မၼ်းၵေႃႈ လွင်ႈတၢင်းလီတႃႇႁဝ်းပေႃးလႆႈတၢင်းႁူႉတၢင်းႁၼ်တီႈၼၼ်ႈ မၼ်းၵေႃႈယုပ်ႈယွမ်းၵႂႃႇယဝ်ႉ။ ဢၼ်ၼႆႉပဵၼ်ၵိလေႇသႃႇမႃးၼႃႇ မႃးၶႂၢင်ဝႆႉ သူင်ၵိလေႇသႃႇၼၼ်ႉၼႃႇ မႃးၶႂၢင်ဝႆႉ။ မိူၼ်ၸိူင်ႉၼင်ႇ သၵ်ႉၵႃႇယတိတ်ႉထိ ၸဝ်ႈၸင်ႇပေႃးၵႆႉၵႆႉဝႃႈ တိတ်ႉထိၵေႃႈပဵၼ်ၵိလေႇသႃႇၼေႃႈ။ ပေႃးမၼ်းပေႃႇမႃးၼႂ်းလေႃးၵ လွင်ႈတၢင်းၸႂ်လီၸႂ်မျၢတ်ႈၵူၺ်း မိူၼ်ၸိူင်ႉၼင်ႇၸႂ်ၵဝ်ၼႆႉၵူၺ်းလႃႈၼႆ မၼ်းပေႃႇမႃးၼိုင်ႈၵမ်းၼိုင်ႈၵမ်းၼၼ်ႉၼႃႇ။ ဢၼ်ၼၼ်ႉပဵၼ်သူင် ဢၼ်ၼၼ်ႉၼႃႇ မႃးၶႂၢင်ဝႆႉယူႇၼႂ်းႁူဝ်ၸႂ်ႁဝ်း။ ပေႃးၵိလေႇသႃႇ ႁဝ်းလူဝ်ႇႁဵၼ်း ႁဝ်းလူဝ်ႇႁႂ်ႈပေႃးႁူႉၸၵ်း ၵိလေႇသႃႇ ဢၼ်လႂ်ပဵၼ်ဢၼ်လႂ် ဢၼ်လႂ်ပဵၼ်ဢၼ်လႂ် ၸိူဝ်းၼႆႉ ႁဝ်းလူဝ်ႇႁူႉၸၵ်းမၼ်း။ ပေႃးႁူႉၸၵ်းမၼ်းသေလႄႈ ၵမ်းႁဝ်းမေႃပွႆႇမၼ်း မေႃပွႆႇဝၢင်းမၼ်း။ ဢၼ်ပဵၼ်ၵိလေႇသႃႇ ၸိူဝ်းၼႆႉပဵၼ်မၢၼ်ႇ။ သွင်ၼႃႇ ၶၼ်ႇထႃႇမၢၼ်ႇ။ ၶၼ်ႇထႃႇမၢၼ်ႇ ၶၼ်ႇထႃႇႁႃႈၵွင် ဢၼ်ႁဝ်းမႅၵ်ႇယူႇၼႆႉ မၼ်းၵေႃႈပဵၼ်မႃႇရ။ မၢင်ၵေႃႉ မၢင်ၵေႃႉၼၼ်ႉ ၸဝ်ႈၵဝ်ႇၼႆႉ ၶႂ်ႈၵႂႃႇယူႇ မၼ်းလုၵ်ႉယၢၵ်ႇၼင်ႈယၢပ်ႇၼႃႇ။ ပၢင်တြႃး ၸဝ်ႈသြႃႇသုၶမ်းၶဝ်မႃးပိုတ်ႇ၊ ပၢင်တြႃး ဢၼ်ပဵၼ်ၸဝ်ႈသြႃႇဝၼ်ႇၼိတၶဝ်မႃးပိုတ်ႇ၊ ပၢင်တြႃး ဢၼ်ပဵၼ်ၸဝ်ႈသြႃႇဢရိယႃႇ မႃးပိုတ်ႇၼၼ်ႉ ႁဝ်းၶႃႈၵေႃႈလႆႈငိၼ်းယူႇ၊ ႁဝ်းၶႃႈၵေႃႈၶႂ်ႈၵႂႃႇယူႇ။ ၵူၺ်းၼႃႇ မၼ်းလုၵ်ႉယၢပ်ႇၼင်ႈယၢပ်ႇၼႃႇၶႃႈဢေႃႈ။ ဢၼ်ၶၼ်ႇထႃႇႁႃႈၵွင်ၼႆႉ မၼ်းၵေႃႈမိပ်ႇငႅၼ်းသေ မၼ်းမီးသင် မီးထၢတ်ႈတင်းသီႇ ၵွပ်ႈပိူဝ်ႈမၼ်းၼၵ်း တေမႃးသမ်ႉပေႃးဢမ်ႇမႃးလႆႈၵမ်းၼၼ်ႉ။ ဢၼ်ၼၼ်ႉ လၢတ်ႈၸိူဝ်းပိူၼ်ႈမႃးႁွတ်ႈၼေႃႈ၊ ၸိူဝ်းႁဝ်းမႃးႁွတ်ႈၼႆႉ သမ်ႉမၼ်းပဵၼ်ၸိူင်ႉႁိုဝ် မႃးႁွတ်ႈၼႂ်းပၢင်တြႃးၼႆၵမ်းၼႆႉ ၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ မၼ်းၵေႃႈပဵၼ်ၶၼ်ႇထႃႇႁႃႈၵွင်။ ပေႃးမၼ်းပေႃႇမႃးႁႅင်းမႃးၼႆၵမ်းၼႆႉ တုၵ်ႉၶမၼ်း မႃးၶႂၢင်မၼ်း။ ႁဝ်းၼင်ႈႁဝ်းတူၺ်း ႁဝ်းပေႃးလႆႈပႃႇရမီႇပဵၼ်ၸိူင်ႉႁိုဝ် ၸင်ႇပေႃးလူဝ်ႇဢူတ်းယိူၼ်ႉမၼ်းၼႃႇ။ ၸဵပ်းမႃးၵႃႈႁိုဝ် ယိူၼ်ႉၸႂ်တိုဝ်ႉ ၼႃႈထိုဝ်ၶၼ်ႇတီႇၽႃႈဝႃႈ ၸဝ်ႈမၢဝ်းလူင်ဝႃႈ။ ၶၼ်ႇထႃႇႁႃႈၵွင်ၼႆႉ မၼ်းၵေႃႈၸဵပ်းယူႇယဝ်ႉ၊ ပဵၼ်ၸိူင်ႉႁိုဝ် မၼ်းၸဵပ်းယူႇယဝ်ႉ၊ မၼ်းမီးဝေႇတၼႃႇလူး။ မၼ်းၸဵပ်းမႃးၼႆႉ ႁဝ်းလူဝ်ႇမီးသတိ ၺၢၼ်ႇပၺ်ႇၺႃႇ တူၺ်းၸၢမ်းမၼ်းသေ ႁဝ်းလူဝ်ႇသၢင်ႈၶၼ်ႇတီႇပႃႇရမီႇ။ တီႈမၼ်းၸဵပ်းၼၼ်ႉၼႃႇ ၶၼ်ႇတီႇႁဝ်းဢမ်ႇၵႂႃႇဢဝ်တီႈၼၼ်ႈ ႁဝ်းတေၵႂႃႇဢဝ်တီႈလႂ်မၼ်းၼႃႇ။ ဢၼ်ၼၼ်ႉၼႃႇ မၼ်းၸဵပ်းမႃးၼၼ်ႉၼႃႇ ႁဝ်း ႁဝ်းတေလႆႈသၢင်ႈပႃႇရမီႇ လွင်ႈတၢင်းဢူတ်းယိူၼ်ႉမၼ်း။ ၸင်ႇႁဝ်းတေဢူတ်းယိူၼ်ႉသေလႄႈ တူၺ်းၵွႆးၵွႆးၼေႃႈ။ မၢင်ၵေႃႉ မၢင်ၵေႃႉၼႃႇ ပေႃးဝႃႈ သမ်ႉႁူႉၸၵ်းလွင်ႈဢၼ်ၼၼ်ႉ မၼ်းၸဵပ်းမႃးဢိတ်းဢိတ်းဢွၼ်ႇၼႆၵေႃႈ သမ်ႉၽိုၼ်ႉပႅတ်ႈမၼ်း ယႃႉပႅတ်ႈမၼ်းတိၵ်းတိၵ်း။ ဢၼ်ၼၼ်ႉပဵၼ်ၶၼ်ႇထႃႇမၢၼ်ႇၼၼ်ႉၼႃႇ။ ၵွပ်ႈပိူဝ်ႈၶၼ်ႇထႃႇမၼ်းပဵၼ်မၢၼ်ႇၼႃႇ။ ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺိၺ်ႇၼႆႉ ၶၼ်ႇထႃႇႁႃႈၵွင်ၸိူဝ်းၼႆႉ မၼ်းပဵၼ်မၢၼ်ႇၼႃႇ။ မၼ်းတေဢဝ်ဢၼ်ၼႆႉမႃးၶႂၢင် မၢင်ပွၵ်ႈ မၼ်းၸင်ႇဝႃႈ ၼင်ႈၽႃႇဝၼႃႇယူႇၸိူဝ်းၼႆႉလႄႈသင် မၼ်းၸဵပ်း မၼ်းသႅပ်ႇ မၼ်းတူင်ႉ မၼ်းၼိုင် မၼ်းၶူမ် မၼ်းၵၢႆႇၸိူဝ်းၼႆႉ လိူတ်ႈလူမ်းၸိူဝ်းၼႆႉ မၼ်းထၢတ်ႈသီႇပိူင်ၸိူဝ်းၼႆႉ မၼ်းတေမႃးၶႃႈႁဝ်းတၢႆယၢမ်းလႂ် ယၢမ်းႁူႉ။ ၵွပ်ႈၼႆ မိူဝ်ႈႁဝ်းပႆႇပႃးတၢႆၼႆႉၼႆႉ ၶတ်းၸႂ်ၵူႈၽႂ်မၼ်းၼႃႇ။ ယႃႇသုမ်းၶၢဝ်းယၢမ်းၸဝ်ႈ ၸင်ႇပေႃးဝႃႈ ၶၢဝ်းယၢမ်းၸဝ်ႈပွႆႇၽၵ်ႉၽွၼ်ႇ ႁႂ်ႈလိုဝ်ႈႁိူဝ်ႈၼၼ်ႉ ၸဝ်ႈၸင်ႇပေႃးသမ်ႉပဵၼ်ၶၢဝ်းယၢမ်းသုၼ်ႇတူဝ်။ ၶၢဝ်းယၢမ်းသုၼ်ႇတူဝ်ၼၼ်ႉ ၸဝ်ႈၶဝ်ၶႂ်ႈၼင်ႈလႄႈသင် ၶႂ်ႈၸုၵ်းလႄႈသင် ၶႂ်ႈၼွၼ်းလႄႈသင် ၶႂ်ႈပႆလႄႈသင် ဢဝ်ၸဝ်ႈၵဝ်ႇဝႃႈ ႁင်းတူဝ်ၸဝ်ႈၵဝ်ႇ ပုၼ်ႈတႃႇႁဵတ်းသင် ပုၼ်ႈတႃႇတေႃႇသူႈၶၼ်ႇထႃႇမၢၼ်ႇၼၼ်ႉၼႆႉ ၸွမ်းၼင်ႇၸဝ်ႈႁဝ်းလႆႈၼႄတြႃးမႃး တင်ႈတႄႇ 1984 တေႃႇထိုင်ယၢမ်းလဵဝ်ၼႆႉ ပဵၼ်ၶၢဝ်းတၢင်း မီး 28 ပီၼႆႉ မၢင်ၵေႃႉ မၢင်ၵေႃႉၼႆႉၵေႃႈ မၼ်းၸုၵ်းဢဝ် မၼ်းႁၼ်ပဵၼ်လူႉၼမ်။ မၢင်ၵေႃႉ မၢင်ၵေႃႉၼႆႉ ၼင်ႈဢဝ်ႁၼ်ပဵၼ်လူႉၼမ်၊ မၢင်ၵေႃႉသမ်ႉ ၼွၼ်းဢဝ်ႁၼ်ပဵၼ်လူႉၼမ်။ ပႆၸုၵ်းၼင်ႈၼွၼ်းၸိူဝ်းၼႆႉ ဢၼ်လႂ်ႁၼ်ပဵၼ်လူႉၼမ် ႁဝ်းလူဝ်ႇတူၺ်းၸွမ်းဢၼ်ၼၼ်ႉ ႁဵတ်းၸွမ်းဢိရိယႃႇပုတ်ႉဢၼ်ၼၼ်ႉ။ ၸဝ်ႈၸင်ႇပေႃးပွႆႇႁႂ်ႈပဵၼ်ၶၢဝ်းယၢမ်းသုၼ်ႇတူဝ်ၵၢင်ၼႂ်ၸဝ်ႈ။ ပေႃးမႃးတူၺ်းတေဝႃႈမၼ်းဢွၼ်ႇၼႃႇ၊ ပေႃးမႃးတူၺ်းတေဝႃႈ ၶၢဝ်းယၢမ်းမၼ်းႁၢင်ႇၼႃႇ ပိူၼ်ႈတေဝႃႈ တႄႉတႄႉမၼ်းႁၢင်ႇၼႃႇ။ မၢင်ၵေႃႉ ၶဝ်ၼွၼ်းသေလႄႈ တူၺ်းတြႃးၼၼ်ႉၼႃႇ ဢေႃႈ ႁၼ်ပဵၼ်လူႉၼမ်တႄႉၼမ်ဝႃႈ။ မၢင်ၵေႃႉ ၵဝ်ႉတြႃးၼၼ်ႉ ၶဝ်ၼင်ႈဢဝ်ၶဝ်ဢမ်ႇလႆႈ၊ ၶဝ်ၸုၵ်းဢဝ်ၵေႃႈဢမ်ႇလႆႈ၊ ၶဝ်ၵေႃႈလႆႈမိူဝ်ႈၼွၼ်းၼႃႇ ၵဝ်ႉတြႃး။ ပေႃးၶဝ်လႆႈၵဝ်ႉတြႃးမိူဝ်ႈၼွၼ်းယဝ်ႉၼႆၵေႃႈ မိူဝ်ႈၼင်ႈမိူဝ်ႈၸုၵ်းၵေႃႈ ၶဝ်မေႃႁဵတ်းဢႃႈ။ ၵေႃႈ ၸဝ်ႈၸင်ႇပေႃး ပွႆႇၵေႃႈၼွၼ်း။ ၵူၺ်းၼႃႇ ႁဝ်းလူဝ်ႇသတိဢီႈသင် ယႃႇပေႁႂ်ႈလွင်ႈထိၼမိတ်ႉထမႃးၶွပ်ႈငမ်း ၼႂ်းႁူဝ်ၸႂ်ႁဝ်း။ ယႃႇပေၼွၼ်းလပ်း၊ ႁဝ်းလူဝ်ႇၼွၼ်းသေလႄႈ တူၺ်းႁႂ်ႈမီးသတိ။ ၵွပ်ႈၼႆ ၸဝ်ႈၸင်ႇပေႃးပွႆႇႁႂ်ႈၵႂႃႇၶၢဝ်းယၢမ်းမၼ်း သုၼ်ႇတူဝ်ၼၼ်ႉ။ ၸဝ်ႈပၼ်ၼႄတင်းသီႇဢိရိယႃႇပုတ်ႉလူး။ မိူဝ်ႈပႆၵေႃႈၼႄ၊ မိူဝ်ႈၸုၵ်းၵေႃႈၼႄ၊ မိူဝ်ႈၼင်ႈၵေႃႈၼႄ၊ မိူဝ်ႈၼွၼ်းၵေႃႈၼႄ၊ ႁဵတ်းၸိူင်ႉႁိုဝ်။ ပေႃးၼွၼ်းလႄႈသင် ႁဝ်းၼွၼ်းၼႆ တူၺ်းတြႃးၼၼ်ႉ ဢဝ်မိုဝ်းႁဝ်းတၢင်ႇတီႈတွင်ႉႁဝ်းသေလႄႈ တွင်ႉႁဝ်းပွင်းၶိုၼ်ႈမႃး ဝႅပ်ႇလူင်းၵႂႃႇ၊ တွင်ႉၶိုၼ်ႈမႃး ဝႅပ်ႇလူင်းၵႂႃႇ ဢၼ်ၼၼ်ႉၵေႃႈလႆႈ။ ဢမ်ႇၼၼ် မိုဝ်းတေဝႆႉတီႈၶၢင်ႈႁဝ်းၵေႃႈလႆႈ။ ဢဝ်လူမ်းၶဝ်ႈလူမ်းဢွၵ်ႇ ၵဝ်ႈၵမ်း 10 ၵမ်းသေ ဢမ်ႇၼၼ် ဢဝ်ပွင်းဝႅပ်ႇ ၵဝ်ႈၵမ်း 10 ၵမ်းသေလႄႈ ပေႃးတဵမ်ယဝ်ႉ ပွႆႇမၼ်း ဢမ်ႇတၢပ်ႈလူဝ်ႇဝႃႈၸွမ်းမၼ်းဢႃႈ။ ဢဝ်ၸႂ်ၺၢၼ်ႇပၺ်ႇၺႃႇ ၸွပ်ႇတူၺ်း ၸိၵ်းႁူဝ်တူဝ်ပၢႆတိၼ် မိူၼ်ၸိူင်ႉၼင်ႇႁဝ်းၼင်ႈၼၼ်ႉ။ မၢင်ၵေႃႉ မၢင်ၵေႃႉၼႆႉ ၵဝ်ႈတြႃးၶဝ်လႆႈမိူဝ်ႈၼွၼ်းမႃးၵွၼ်ႇၼႃႇ၊ ၶဝ်ၸင်ႇမႃးႁၼ်မိူဝ်ႈၼင်ႈၶိုၼ်း။ ၶဝ်ပွင်ႇၸႂ်ပဵၼ်လူႉၼႆ မိူဝ်ႈၼွၼ်းၼမ်သေ မိူဝ်ႈၼင်ႈ။ ၵွပ်ႈၼႆ ၸဝ်ႈၸင်ႇပေႃးပွႆႇၶၢဝ်းယၢမ်းႁႂ်ႈ ယႃႇပေၵႂႃႇလၢတ်ႈတေႃႇၵၼ်၊ ၶၢဝ်းယၢမ်းမၼ်းပွတ်းမႃးတိၵ်းတိၵ်းယဝ်ႉ။ ဝၼ်းဝေးလႃးၶဝ်ႈၵႂႃႇမႃး ၵူႈမိၼိတ်ႉၵူႈသႅၵ်ႉၵၢၼ်ႉၼႃႇ ၶၢဝ်းယၢမ်းတၢင်းတၢႆႁဝ်းၼႆႉ ပၢင်တြႃးႁဝ်းလႄႈသင် မၼ်းတေယဝ်ႉမႃး ၵူႈမိၼိတ်ႉၵူႈသႅၵ်ႉၵၢၼ်ႉၼႃႇ။ ၶၢဝ်းယၢမ်းၼႆႉ မီးၵႃႈၶၼ်တႄႉတႄႉၼႃႇ။ ၸဝ်ႈတင်ႈတႄႇပဵၼ်ရႁၢၼ်းမႃးသေလႄႈ ႁႃႁဵၼ်းတၢင်းႁူႉတၢင်းႁၼ်ၼႃႇ 5 မိၼိတ်ႉ 10 မိၼိတ်ႉၼႆႉၵူၺ်း ၸဝ်ႈဝႆႉၵႃႈၶၼ်တႄႉတႄႉ။ ၵွပ်ႈၼႆ ၵူႈၵေႃႉၵူႈၵူၼ်းၼႃႇ ဢွၼ်ၵၼ်ဝႆႉၶၢဝ်းယၢမ်းၼၼ်ႉ ႁႂ်ႈမီးၵႃႈၶၼ်ၼႃႇ၊ ယႃႇပေလူင်တူၼ်လိုမ်းၶိင်းၼႃႇ။ ၼႂ်းၶၼ်ႇထႃႇႁႃႈၵွင်ႁဝ်းၼႆႉ မၼ်းၵေႃႈပဵၼ်မႃႇရ ဢၼ်ၼၼ်ႉ ၶုၼ်သူင်တူဝ်ၼိုင်ႈ။ သမ်ႉမႃးထႅင်ႈ ၶေႃႈထီႉသၢမ် ဢၽိသင်ႇၶရမႃႇၼၼ်ႉ လွင်ႈဢၼ်ႁဝ်းၶိုင်ပွင်ႁဵတ်းၵၢၼ် ပုင်ႇၺႃႇလႄႈသင် ဢပုင်ႇၺႃႇလႄႈသင် ၵၢၼ်လီတဵမ်တီႈၼၼ်ႉလႄႈသင် ၵၢၼ်ပၢပ်ႇဢၵုသူဝ်ႇမၼ်းတဵမ်တီႈၼၼ်ႉလႄႈသင် ၵၢၼ်ထႃႈပေႃးထိုင်တီႈမိူင်းသၢင်ၸိူဝ်းၼၼ်ႉလႄႈသင် ၸိူဝ်းၼႆႉၵေႃႈပဵၼ်မႃႇၼႃႇ ပဵၼ်မႃႇရ။ ပေႃးဝႃႈၸႂ်ႁဝ်းမီးဢဝိၸ်ႉၸႃႇယူႇတၢင်းၼႃႈၼႃႇ ထွမ်ႇလီလီဢၼ်ၼႆႉ ထွမ်ႇလီလီ။ သင်ဝႃႈဢဝိၸ်ႉၸႃႇယူႇတၢင်းၼႃႈသေလႄႈ ႁဵတ်းၵၢၼ်တၢင်းလီၼႆႉၵေႃႈ ၵုသူဝ်ႇတၢင်းလီ မၼ်းတေပဵၼ်သင်ႇၶႃႇရ တႃႇတေႁႂ်ႈပေႃးထိုင်တီႈလႆႈၶၼ်ႇထႃႇထႅင်ႈၼႂ်းဝၼ်းၼႃႈ။ ၵွပ်ႈပိူဝ်ႈဢဝိၸ်ႉၸႃႇၼမ်းၼႃႈမၼ်းဝႆႉ ဢၼ်ၼၼ်ႉ မိူၼ်ၸိူင်ႉၼင်ႇတီႈတူဝ်ႁဝ်းလႄႈသင် သူပ်းလႄႈသင် ၸႂ်လႄႈသင် ၽိသင်ႇၶႃႇရ မၼ်းပဵၼ်ဢၼ်ၶိုင်ပွင်မေးမၼ်း ႁႂ်ႈပေႃးလႆႈၵိူတ်ႇပဵၼ် ၵိူတ်ႇၵႄႇၸဵပ်းတၢႆၼႃႇ။ ဢၼ်ၼၼ်ႉပဵၼ်မၢၼ်ႇဢၼ်ၼိုင်ႈဢႃႈ။ ပေႃးဢဝိၸ်ႉၸႃႇၼမ်းၼႃႈမၼ်းၼႃႇ ႁဵတ်းၵၢၼ်တၢင်းလီ ႁဵတ်းၵၢၼ်တႃႇၼလႄႈသင် ႁဵတ်းသီႇလလႄႈသင် ဢၼ်ႁဝ်းၸိူဝ်းမၼ်းပဵၼ်သင်ႇၶႃႇရ ၵေႃႈၼႃႇ မၼ်းပဵၼ်ၵုသူဝ်ႇ ပဵၼ်ၵုသူဝ်ႇသေတႃႉၵေႃႈယႃႇ ၵွပ်ႈပိူဝ်ႈဢဝိၸ်ႉၸႃႇယူႇတၢင်းၼႃႈမၼ်းၼႃႇ ဢၼ်ႁဝ်းၶိုင်ပွင်ၼၼ်ႉ မၼ်းသမ်ႉတေလႆႈႁႂ်ႈၵႂႃႇၸူးတီႈသင်ၼၼ်ႉ ၸႃႇတိ ၸရႃႇ ပျႃႇထိ မရၼၼၼ်ႉ။ ၵွပ်ႈၼႆ ပေႃးႁဵတ်းၵၢၼ်တၢင်းလူႇတၢင်းတၢၼ်းၼႆသင် ႁဝ်းလူဝ်ႇမီးၺၢၼ်ႇပိင်ႇၺႃႇသေလႄႈ ႁဵတ်းႁႂ်ႈမီးဝိၸ်ႉၸႃႇၺၢၼ်ႇၶဝ်ႈမႃး။ ပေႃးႁဝ်းဢမ်ႇမီးလွင်ႈတၢင်းႁူႉတၢင်းႁၼ်ၼႆ ဢူဝ်ႈ ၵွပ်ႈပိူဝ်ႈဢဝိၸ်ႉၸႃႇၼမ်းၼႃႈမၼ်းသေ သင်ႇၶႃႇရ ဢၼ်ႁဝ်းၶိုင်ပွင်ၵႂႃႇၼၼ်ႉၼႃႇ မၼ်းတေႁဵတ်းႁႂ်ႈႁဝ်းလႆႈၵိူတ်ႇၵႄႇၸဵပ်းတၢႆထႅင်ႈ။ သင်ႇၶႃႇရ ဢၼ်မၼ်းၶိုင်ပွင်ႁႂ်ႈပေႃးႁဵတ်းလႆႈ လႆႈႁဵတ်းႁႂ်ႈသေလႄႈ ပေႃးလႆႈၵိူတ်ႇၵႄႇၸဵပ်းတၢႆထႅင်ႈ ဢၼ်ၼၼ်ႉၼႃႇ ပဵၼ်မၢၼ်ႇၼႃႇ ဢၽိသင်ႇၶႃႇရမၢၼ်ႇၼႃႇ။ ဢမ်ႇၸႂ်ႈဢပျႅတ်ႈတႃႇၼ ဢမ်ႇၸႂ်ႈဢပျႅတ်ႈသီႇလ ဢပျႅတ်ႈမၼ်းၼၼ်ႉ ဢပျႅတ်ႈလွင်ႈဢမ်ႇႁူႉ ၵွပ်ႈပိူဝ်ႈဢဝိၸ်ႉၸႃႇမၼ်း ဢွၼ်တၢင်းၼႃႈမၼ်းဝႆႉ။ ၵမ်းၼႆႉ တူဝ်ၶိုင်ပွင်မၼ်းၼၼ်ႉၼႃႇ တူဝ်ၼၼ်ႉၼႃႇ ပဵၼ်မၢၼ်ႇၼၼ်ႉ။ ၵွပ်ႈၼႆ ပေႃးဢမ်ႇႁဵၼ်းပတိၸ်ႉၸသမုပ်ႉပၢတ်ႈၼႆ ဢၼ်ၼႆႉပဵၼ်ၶေႃႈထီႉသၢမ် ဢၽိသင်ႇၶႃႇရမၢၼ်ႇ။ တေႃႇမႃး ပဵၼ်ၶေႃႈထီႉသီႇ တေႇဝပုတ်ႉတမၢၼ်ႇ ဢၼ်ဝႃႈၼႆႉသမ်ႉ မၼ်းပဵၼ်ၵႂၢမ်းတႆးဝႃႈ သူင် သူင် ဢၼ်ၼၼ်ႉၼႃႇ။ ဢၼ်ၼႆႉ မီးၶုၼ်သူင်ယူႇ တီႈၼႂ်းၸၼ်ႉ သုင် ယူႇတီႈၵႃႇမႃႇဝၸရႃႇ တီႈမိူင်းၽီ ၸၼ်ႉသုင်ၼၼ်ႉ။ ၶုၼ်သူင်ၼၼ်ႉၵေႃႈ ၶႂ်ႈမႃးႁႄႉၵင်ႈၼႃႇ။ ဢၼ်ၼႆႉပဵၼ်ၶုၼ်သူင် မိူဝ်ႈၽြႃးဢလွင်းဢွၵ်ႇတီႈဝင်းၼႆႉ ဢၼ်ၼႆႉမႃးႁႄႉၼၼ်ႉ။ မိူဝ်ႈမႃးပၢင်းႁႂ်ႈၽြႃးပဵၼ်ၸဝ်ႈၶဝ်ႈၼိပ်ႉပၢၼ်ႇၵေႃႈ ပဵၼ်ဢၼ်ၼႆႉ။ ၶုၼ်သူင်ဢၼ်ၼႆႉ ဢူဝ်ႈ မၼ်းတူၺ်းဝႆႉဢႃႈ။ ပေႃးၵေႃႉလႂ်မၼ်းတေႁူပ်ႉထူပ်းတြႃးမၵ်ႉၽူဝ်ႇၼႆ မၼ်းတေသူင်ႇလုၵ်ႈၼွင်ႉမၼ်းၵႂႃႇၼၼ်ႉ။ မၢင်ပွၵ်ႈ မၢင်ပွၵ်ႈ ၶုၼ်သူင်မႃးၽႃၸွမ်း တီႈမႃးႁႄႉၵင်ႈ ႁႄႉၵင်ႈၸိူင်ႉၼႆ။ ၶုၼ်သူင်မၼ်းတေမႃးၽႃၸွမ်း ၸိူဝ်းၵူၼ်းယူႇၵႂ်ႈၵိၼ်ၸမ်ႁဝ်းဢႃႈ။ ႁဝ်းမႃးႁဵတ်းၵၢၼ်တြႃးၼႆႉ ပေႃးမီးပႃႇရမီႇ တႃႇတေၶဝ်ႈသူႇမၵ်ႉၽူဝ်ႇၼႆ ၵေႃႈႁဝ်းတေမႃးၶတ်းၸႂ်တႄႉတႄႉ ၶုၼ်သူင်ၼႆႉတူၺ်းဢႃႈ။ ၵေႃႉလႂ်မၼ်းတေႁူပ်ႉထူပ်းမၵ်ႉၽူဝ်ႇၼႆ မၼ်းတေၶႂၢင်ဢႃႈ မၼ်းတူၺ်းဝႆႉ။ ႁဝ်းလူဝ်ႇႁူႉၸၵ်းလွင်ႈသၽေႃးမၼ်းတႄႉတႄႉ လွင်ႈၼၼ်ႉၼႆႉ။ မၢင်ပွၵ်ႈမၼ်းတေမႃးၶဝ်ႈမႃးတၢင်းၼႂ်း ၶဝ်ႈမႃးၸိူဝ်းလုၵ်ႈၸိူဝ်းလၢၼ်ၸိူဝ်းၼႆႉၼႆႉ ႁဝ်းသမ်ႉပေႃးတူင်ႉတူဝ် သမ်ႉပေႃးဢမ်ႇလႆႈၼၼ်ႉၼႃႇ။ ၶဝ်ႈမႃးၸိူဝ်းလႂ် ၶဝ်ႈမႃးၸိူဝ်းလုၵ်ႈလၢၼ်လၢၼ်လႄႈသင် ၸိူဝ်းတီႈၽူဝ်ပဵၼ်မေးလႄႈသင် ၸိူဝ်းပဵၼ်ပေႃႈပဵၼ်မႄႈလႄႈသင် ၸိူဝ်းပဵၼ်ၼိူဝ်ႉလိူတ်ႈဢၼ်ၸမ်ႁဝ်းၸိူဝ်းၼၼ်ႉ မၼ်းတေမႃးၶဝ်ႈၽႃၸိူဝ်းၼၼ်ႉသေလႄႈ မႃးၶႂၢင်သဵၼ်ႈတၢင်းသၢႆတၢင်းႁဝ်း မၢင်ပွၵ်ႈၼၼ်ႉ။ ပေႃးၵူဝ်မႃးႁဵတ်းၵၢၼ်တြႃးၼႆ ပေႃးႁဵတ်းၵႂႃႇ ႁဵတ်းၵႂႃႇ ႁဵတ်းၵႂႃႇ ပေႃးၸမ်တေလႆႈမၵ်ႉၽူဝ်ႇမႃးၼႆ မၼ်းၶႂၢင်တႄႉၶႂၢင်ဝႃႈၵမ်းလဵဝ် ဢမ်ႇဢဝ်မဵဝ်းၼိုင်ႈၵေႃႈမဵဝ်းၼိုင်ႈ ဢမ်ႇမဵဝ်းၼိုင်ႈၵေႃႈမဵဝ်း မၼ်းတေမႃးၶႂၢင်။ ၵွပ်ႈၼႆ ပေႃးႁဝ်းႁဵတ်းၵၢၼ်တြႃး လူဝ်ႇႁူႉထူပ်းၶူးဝႃးဢႃႇၸၢၼ်ႇ သြႃႇသမႃး ဢၼ်ႁူႉၸၵ်းလွင်ႈသၽႃႇဝၸိူဝ်းၼႆႉသေလႄႈ ၸွႆႈပူၵ်းပွင် ပွင်ၵၼ်ႁႃႉ။ ၸင်ႇပေႃးယႃႇပေလၢတ်ႈတေႃႇၵၼ်ၼႃႈ၊ ယႃႇပေလၢတ်ႈတေႃႇၵၼ်ၼႃႈ။ မၢင်တီႈ မၢင်တီႈၼၼ်ႉ ၶဝ်ႁႂ်ႈယူႇပတိပတ်ႉ ယူႇတီႈၼႂ်းၵုတီႇ ယူႇၼႂ်းႁွင်ႈ ယၢၼ်သေ ၶူးဝႃးဢႃႇၸၢၼ်ႇၼၼ်ႉ ၶဝ်မႃးတၢင်ႇတြႃးၵေႃႈ ဢမ်ႇႁႂ်ႈႁူပ်ႉထူပ်းၽႂ်။ ၵွပ်ႈၼႆ ႁဝ်းလူဝ်ႇႁူႉဝႃႈ ဢေႃႈ ႁဵတ်းၵၢၼ်တြႃးၼႆႉ ၶုၼ်သူင်ၼႆႉၵေႃႈ ၸွမ်းႁႄႉၵင်ႈယူႇ၊ မၼ်းႁႄႉၵင်ႈတႄႉတႄႉဝႃႈ ၵမ်းလဵဝ် မၼ်းတေမႃး။ ၵွပ်ႈၼႆ တေႃႇမႃး ၶေႃႈထီႉႁႃႈၼၼ်ႉ သမ်ႉၶိုၼ်း တူင်ႇဢၼ်မႃႇရ ဢၼ်ၼၼ်ႉ သမ်ႉၶိုၼ်းပဵၼ် မတ်ႉၸုမၢၼ်ႇဝႃႈ။ မၢၼ်ႇၶိုဝ်းၶႂၢမ်းတၢႆ၊ ၶႂၢမ်းတၢႆပဵၼ်မၢၼ်ႇ။ မတ်ႉၸုမႃႇရ ဢၼ်မၼ်းပဵၼ်သူင် ဢၼ်မၼ်းတၢႆၼၼ်ႉ၊ မႃႇရ သူင်ဢၼ်ၼႆႉ လွင်ႈတၢင်းတၢႆၼၼ်ႉ ပဵၼ်သူင်ဢၼ်ၼိုင်ႈ။ ၵေႃႉလႂ်မၼ်းထုၵ်ႇတၢင်းတၢႆယဝ်ႉၼႆ ၵမ်းၼႆႉ တႃႇတေလႆႈႁဵတ်းတၢင်းလီၼၼ်ႉ မၼ်းဢမ်ႇမီးယဝ်ႉၼႆ ၵမ်းၼႆႉ လွင်ႈတၢင်းလီမၼ်းၼႃႇ မၼ်းမူတ်းၵႂႃႇ ၵမ်းၼႆႉ။ တႃႇတေၵၢဝ်ႈၼႃႈ ႁႂ်ႈပေႃးလႆႈသၢင်ႈ သၢင်ႈပႃႇရမီႇထႅင်ႈၼၼ်ႉ မၼ်းမူတ်းယဝ်ႉ ဢမ်ႇမီးယဝ်ႉ။ ဢူဝ်းၵၢတ်ႇ ၶၢဝ်းယၢမ်းလီ ၶၢဝ်းယၢမ်းမျၢတ်ႈ တႃႇတေႁႂ်ႈပေႃးလႆႈပတိပတ်ႉတြႃး ၸိူဝ်းၼၼ်ႉၵေႃႈ မူတ်းဢူဝ်းၵၢတ်ႇမၼ်းယဝ်ႉ။ တႃႇတေႁႂ်ႈပေႃးလႆႈထွမ်ႇတြႃးလီ တြႃးမျၢတ်ႈ တြႃးၸႅတ်ႈ တြႃးၸၢင်ႇ ၸိူဝ်းၼၼ်ႉၵေႃႈ မူတ်း ဢမ်ႇလႆႈထွမ်ႇယဝ်ႉ။ ၸဝ်ႈသင်ႇၵေႃႈ ၵႆႉၵႆႉဝႃႈယူႇ သေလၢႆ ၵူၼ်းတၢႆ ဢမ်ႇလႆႈထွမ်ႇၼႆ။ ၵွပ်ႈပိူဝ်ႈမၢၼ်ႇတူဝ်ၼႆႉၼႆႉ မိူၼ်ၸိူင်ႉၼင်ႇၸဝ်ႈပဵၼ်ၸႃႇတိမူႇၸေႊ မႃးႁႃပဵၼ်ရႁၢၼ်းသေလႄႈ ႁႃတြႃးၵူႈတီႈၵူႈတၢင်းသေ ၶုၵ်းၸႂ်လႄႈ ၸိူဝ်းပဵၼ်ပေႃႈပဵၼ်မႄႈ ၸိူဝ်းပဵၼ်ပီႈပဵၼ်ၼွင်ႉ ၸိူဝ်းပဵၼ်ဢူၺ်းၵေႃႉဢူၺ်းသေႇ ၺႃႇတိဝူင်ႇသႃႇၸိူဝ်းၼၼ်ႉ ၶုၵ်းၸႂ်လႆႈယူႇ။ ဝူၼ်ႉဝႃႈ ဢိူဝ်ႈ ၼႂ်းဝၼ်းၼိုင်ႈ တေလႆႈတြႃးၼႆႉမႃး မဵတ်ႉတႃႇႁႂ်ႈၶဝ်ၼႆႉ ၵူၺ်းၼႃႇ မိူဝ်ႈၸဝ်ႈထိုင်ၶိုၼ်းမႃး ဝၢၼ်ႈၶဝ်မိူင်းလင်မႃးသေ ၵူၼ်းၼၼ်ႉၵေႃႈ တၢႆပႅတ်ႈယဝ်ႉဝႃႈ၊ ၵူၼ်းၼႆႉၵေႃႈ တၢႆပႅတ်ႈယဝ်ႉဝႃႈ၊ ၵူၼ်းၼၼ်ႉၵေႃႈ လူႉႁၢႆတၢႆသုမ်းယဝ်ႉဝႃႈ။ မၢင်ၵေႃႉ မၢင်ၵေႃႉ 2-3 လိူၼ်ပူၼ်ႉမႃး ၵေႃႉၼႆႉၵေႃႈ တၢႆပႅတ်ႈယဝ်ႉဝႃႈ။ ဢူဝ်း သေလၢႆတႄႉ သေလၢႆဝႃႈ။ ၼႆႉၼၼ်ႉ ႁၼ်ၶၼ်ႇထႃႇပဵၼ်လူး ပဵၼ်လူး ဢၼ်ၵဝ်ႉတြႃးၼႆႉ ဢူဝ်း မီးလွင်ႈၶိုၵ်ႉတိုၵ်းတႄႉတႄႉၼႃႇ၊ ယႃႇပေမၢတ်ႈမၼ်းဝဝ်း။ ယၢမ်းမိူဝ်ႈလဵဝ် ၸိူဝ်းဢၼ်ၵဝ်ႉတြႃး ၸႅင်ႈၼႅင်ႈလီၼႃႇ ႁူႉၸၵ်းယူႇလူး ဢရသႃႇမၼ်းပဵၼ်ၸိူင်ႉႁိုဝ်၊ လွင်ႈၸိုမ်းၶဝ်ႈတီႈၼႂ်းႁူဝ်ၸႂ်ပဵၼ်ၸိူင်ႉႁိုဝ်။ ႁဵတ်းၵၢၼ်တြႃးၼႆႉ ပေႃးႁၼ်ၵဝ်ႉတြႃးလီလီၼႆ မၼ်းၸိုမ်းၶဝ်ႈတီႈၼႂ်းဢူၵ်းၼႂ်းၸႂ်ၼႆၶႃႈၼႆႉ ဢရသႃႇမၼ်းပႅၵ်ႇပိူင်ႈၵၼ်တႄႉတႄႉ၊ ပဵၼ်လႆႈပဵၼ်ပိုင်ႈဢိင်ၵိူဝ်းလီႁဝ်း တေႃႇၸူဝ်ႈသုတ်းပၢၼ် ဝႃႈၼႆႉၼၼ်ႉ ႁၼ်ၵဝ်ႉတြႃးဢၼ်မၼ်ႈမႅၼ်ႈၸိုဝ်ႈၸႂ်ႈၼႆႉ ဢိူဝ်ႈ ၸိူဝ်းၶဝ်တၢႆပႅတ်ႈ ၶဝ်ၵိုင်ႇတၢၼ်ႇလႆႈႁူႉယူႇ သင်ဝႃႈၶဝ်တၢႆလိုၼ်းၼင်ႇဢိတ်းၼိုင်ႈၼၼ်ႉ ၵွပ်ႈပိူဝ်ႈၶဝ်တၢႆပႅတ်ႈဢွၼ်တၢင်းယဝ်ႉလႄႈ ၵွပ်ႈပိူဝ်ႈၶုၼ်သူင်မၸ်ႉၸုမၢၼ်းၼႆႉ မႃးတၼ်းဢွၼ်တၢင်းၸဝ်ႈသေလႄႈ ၶဝ်ဢမ်ႇတၼ်းလႆႈထွမ်ႇ သေလၢႆ ၵူၼ်းတၢႆဢမ်ႇလႆႈထွမ်ႇ။ ၶေႃႈၵႂၢမ်းၼႂ်းၵဝ်ႉတြႃးၼႆႉ ၺၢၼ်ႇၶၼ်ႇထႃႇပဵၼ်လူႉၸိူဝ်းၼႆႉ ဝိပသ်သၼႃႇဢၼ်ၸႅတ်ႈဢၼ်မၢၼ်ႇၸိူဝ်းၼႆႉ ၵွပ်ႈပိူဝ်ႈၶဝ်ဢမ်ႇလႆႈထွမ်ႇငိၼ်းသေလႄႈ တၢႆၵႂႃႇၼၼ်ႉ ဢူဝ်း သေလၢႆ သေလၢႆ သေလၢႆ။ ဢိူဝ်ႈ ၸိူဝ်းႁဝ်းယင်းမီးပၢၼ်ၽဝ ယၢမ်းမိူဝ်ႈလဵဝ်ၼႆႉ ၶတ်းၸႂ်ၵူႈၽဝ်ႇမၼ်း ၶဝ်ယၢမ်းမီးထႅင်ႈဢိတ်းဢွၼ်ႇၼိုင်ႈၼႆႉ ယႃႇပေၵႂႃႇလၢတ်ႈတေႃႇၵၼ် ထိင်းသူပ်းထိင်းပၢၵ်ႇ ၶတ်းၸႂ်တူၺ်းတြႃးၵူႈၽဝ်ႇမၼ်း ၸီႉၵူဝ်ႇတေႃႇပၢႆတိၼ်ၼႃႇ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ဢဝ်သတိၺၢၼ်ႇပၺ်ႇၺႃႇ တူၼ်တူဝ်ၸဝ်ႈၶဝ်ၽႂ်မၼ်း တူၺ်းတီႈၵဝ်ႉတြႃးၼၼ်ႉ လုၵ်ႉတီႈၼၼ်ႉသေလႄႈ မၼ်းတေၽႄႈတိူၼ်း ၽႄႈတိူၼ်း မၼ်းၺၢၼ်ႇမၼ်းတေၶီႇမႃး ၶီႇမႃး ၶီႇမႃး တိၵ်းတိၵ်း။ ဢွၼ်သိုပ်ႇတူၺ်းတြႃး ပဵၼ်လူႉ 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 ၼႂ်းတူဝ်ၸဝ်ႈၵဝ်ႇၽႂ်မၼ်းၵႂႃႇၼႃႇ။